မႂ်ႇသုင်ၶႃႈ တုင်းတၵ်ႉ မႂ်ႇသုင် ၽူႈထွမ်ႇငိၼ်း လႄႈ ၽူႈပၼ်ႁႅင်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းၺႃးၼႂ်းဝၼ်းထီႉ 12 လိူၼ်ထီႉ 10 ပီ 2025 မိူဝ်ႈၼႆႉၵေႃႈ တေမီးတင်းၶၢဝ်ႇငၢဝ်း ႁိူဝ်းမိၼ်သိုၵ်းမၢၼ်ႈ ၶဝ်ပွႆႇမၢၵ်ႇသႂ်ႇ ဝၢၼ်ႈတေႃႉသၢင်ႇ ၼႂ်းပိုၼ်ႉတီႈသိုၵ်းတႆး SSPP SSA ပၵ်းသဝ်းဝႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ သိုပ်ႇမႃး ၶေႃႈၶၢဝ်ႇၶေႃႈထီႉသွင် ငႃႈသိုၵ်းမၢၼ်ႈ ဢၼ်ထူဝ်းသိုၵ်းထိုင်ဝၢၼ်ႈလွႆၶေႃ ၼႂ်းၵႄႈသီႇပေႃႉ လႄႈ ၵျွၵ်ႉမႄးၼၼ်ႉ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် တင်းသိုၵ်းတဢၢင်း TNLA ႁၢဝ်ႈႁႅင်းဝႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းမႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈၶဝ်ပွႆႇမၢၵ်ႇသႂ်ႇ ၼႂ်းဝၢၼ်ႈတေႃႉသၢင်ႇ ဢၼ်သိုၵ်းၸိုင်ႈတႆး SSPP SSA ပၵ်းသဝ်းဝႆႉ ၼႂ်းထုင်ႉသၢမ်လွႆ ၵျွၵ်ႉမႄး တီႈဝၢၼ်ႈတေႃႉသၢင်ႇ ဢိူင်ႇတေႃႉသၢင်ႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ပိုၼ်ႉတီႈဢၼ်မီး တပ်ႉသိုၵ်းၸိုင်ႈတႆး SSPP SSA ပၵ်းသဝ်းတူင်ႉၼိုင်ဝႆႉၼၼ်ႉ ဢမ်ႇမီးပၢင်တိုၵ်းသင်သေ ထုၵ်ႇၺႃးတပ်ႉၵၢင်ႁၢဝ်သိုၵ်းမၢၼ်ႈၶဝ်ပွႆႇမၢၵ်ႇသႂ်ႇၼႆ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇငဝ်းလႅင်းႁုင်ႈမႂ်ႇဝႃႈ မိူဝ်ႈၼႆႉ ဝၼ်းထီႉ 11 လိူၼ်ထီႉ 10 ပီ 2025 လိူၼ် 11 လွင်ႈ 5 ၶမ်ႈ မိူဝ်ႈၼႆႉ ၶၢဝ်းယၢမ်းဝၢႆးဝၼ်း 1 မူင်းၶိုင်ႈၼၼ်ႉ ႁိူဝ်းမိၼ်ၸႅတ်ႉၾၢႆႇတႃႇသိုၵ်းမၢၼ်ႈ ဢဝ်မၢၵ်ႇလူင်မႃးၶျႃႉလူင်းသႂ်ႇတီႈၼႂ်းဝၢၼ်ႈလူင်တေႃႉသၢင်ႇၼိုင်ႈလုၵ်ႈဢေႃႈ။ ပိုၼ်ႉတီႈၸိူဝ်းၼႆႉ ဢမ်ႇမီးပၢင်တိုၵ်းသင် မီးသိုၵ်းတႆး SSPP ပၵ်းသဝ်းဝႆႉဢေႃႈ။ သိုၵ်းလွႆၵေႃႈ ဢမ်ႇမီးသေၵေႃႉၶႃႈ။ မၢၵ်ႇၼႆႉ တူၵ်းတႅၵ်ႇတိူဝ်ႉၺႃး ၸႃႇလွပ်ႈၵျွင်း ပွၵ်ႉႁွင်ႇၶႃႈဢေႃႈ။ ၵျွင်းႁွင်ႇတႄႉ လႆႈလူႉလႅဝ်ၵႂႃႇတင်းၼမ်သေ တိူဝ်ႉပႃးႁိူၼ်းယေး ဢၼ်မီးႁိမ်းၵျွင်းၼႆႉ လႆႈလူႉၵွႆၵႂႃႇသွင်လင်ၼႆဢေႃႈ။ လွင်ႈတုမ်ႉတိူဝ်ႉၵူၼ်းတႄႉ ဢမ်ႇမီးၶႃႈ။ ၵူၼ်းဝၢၼ်ႈလွတ်ႈၽေးလီယူႇၶႃႈ။ ၽွင်းၼၼ်ႉ ၵူၼ်းဝၢၼ်ႈမၢင်ၸိူဝ်းၵေႃႈ ဢွၼ်ၵၼ်ပၢႆႈမႃးသွၼ်ႈယူႇ ၼွၼ်းတီႈဝၢၼ်ႈပႃႇၶႃးၼႆႉၶႃႈဢေႃႈ လၢတ်ႈၼႄၼင်ႇၼႆ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ 2025 ယၢမ်းဝၢႆးဝၼ်း 3 မူင်းၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇလူင် 250 ပွင်ႇ သွင်လုၵ်ႈ လူင်းသႂ်ႇတီႈလွႆယဵၼ် ဢိူင်ႇတေႃႉသၢင်ႇ ပိုၼ်ႉတီႈဢၼ်တပ်ႉသိုၵ်းၸိုင်ႈတႆး SSPP SSA ပၵ်းသဝ်းတူင်ႉၼိုင်ဝႆႉသေ တူၵ်းတႅၵ်ႇၸွမ်း တၢပ်ႈလွႆလုၵ်ႈၼိုင်ႈ တႃႇလုၵ်ႈၼိုင်ႈတႄႉ ဢမ်ႇတႅၵ်ႇ လွင်ႈတုမ်ႉတိူဝ်ႉၵူၼ်းတႄႉ ဢမ်ႇမီးၼႆယဝ်ႉ။ ၼႂ်းထုင်ႉဢိူင်ႇတေႃႉသၢင်ႇၼႆႉ ႁိူဝ်းမိၼ်သိုၵ်းမၢၼ်ႈ ၵႆႉၵႆႉဢဝ်ႁိူဝ်းမိၼ် မႃးလဵပ်ႈပၼ်ႇလၢႆလၢႆၵမ်းသေ ပွၵ်ႈၵမ်းဢွၼ်တၢင်းၼၼ်ႉတႄႉ ပွႆႇသႂ်ႇတီႈလွႆယဵၼ် ဝၢႆးၼၼ်ႉသမ်ႉၶိုၼ်းမႃးမိၼ်ပၼ်ႇႁေ ပွႆႇမၢၵ်ႇလူင်းသႂ်ႇတီႈၼႂ်းဝၢၼ်ႈတေႃႉသၢင်ႇထႅင်ႈၼႆယဝ်ႉ။ ဝၢၼ်ႈတေႃႉသၢင်ႇ ဢိူင်ႇတေႃႉသၢင်ႇၼႆႉတႄႉ တေယၢၼ်ၵႆၵၼ်တင်းဝဵင်းၵျွၵ်ႉမႄး 41 လၵ်းသေ ဢမ်ႇမီးသိုၵ်းတဢၢင်းမႃးပၵ်းသဝ်းဝႆႉသေတႃႉ ပဵၼ်ပိုၼ်ႉတီႈဢၼ်သိုၵ်းလွႆၶဝ် ၵႆႉလတ်းၽၢၼ်ႇၵႂႃႇမႃးယူႇတႃႇသေႇသေ မိူဝ်ႈသွင်သၢမ်ဝၼ်းပူၼ်ႉမႃးၼႆႉၵေႃႈ တပ်ႉသိုၵ်းပလွင် TNLA ၶဝ် တိုၵ်ႉလတ်းၽၢၼ်ႇပူၼ်ႉမႃး ၼႂ်းပိုၼ်ႉတီႈၼႆႉယူႇဝႃႈၼႆ။ ဢေႃႈၶႃႈ ငႃႈသိုၵ်းမၢၼ်ႈဢၼ်ထူဝ်းသိုၵ်းထိုင်ဝၢၼ်ႈလွႆၶေႃ ၼႂ်းၵႄႈသီႇပေႃႉလႄႈၵျွၵ်ႉမႄးၼၼ်ႉ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်တင်းသိုၵ်းတဢၢင်း TNLA ႁၢဝ်ႈႁႅင်းဝႆႉဝႃႈၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉဝႃႈငႃႈသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်ဢၢၼ်းၶိုၼ်းသိမ်းဢဝ်ဝဵင်းသီႇပေႃႉၼၼ်ႉ မုင်ႈထူဝ်းသိုၵ်းတိုၵ်းၽဵဝ်ႈ TNLA ၶဝ် ၸိူဝ်းပၵ်းသဝ်းဝႆႉၸွမ်းႁိမ်းႁွမ်း ဝၢၼ်ႈဢၼ်မီးၸွမ်းၼိူဝ်သဵၼ်ႈတၢင်းၵႃး ၼႂ်းၵႄႈၵၢင်ၵျွၵ်ႉမႄးလႄႈသီႇပေႃႉၼၼ်ႉသေယဝ်ႉ ယၢမ်းလဵဝ် တင်းသိုၵ်းတဢၢင်း TNLA ၶဝ် တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်းၼႆယဝ်ႉ။ ၵူၼ်းသီႇပေႃႉၶဝ်လၢတ်ႈၼႄဝႃႈ ငႃႈသိုၵ်းမၢၼ်ႈၶဝ်ၼႆႉ ပူၼ်ႉၶၢမ်ႈလႆႈႁွင်ႈႁႅင်ႈ ၼႃးၶေႃ ပူႇၶႃး ၸိူဝ်းၼႆႉမႃးယဝ်ႉသေ ၽႅဝ်မႃးတၢင်းလွႆၶေႃယဝ်ႉ မိူဝ်ႈလဵဝ်ပၢင်တိုၵ်းၼႆႉ သိုပ်ႇပဵၼ်ဝႆႉယူႇ။ ၸိူဝ်းပူၼ်ႉၽၢႆႇပုၼ်ႉ ဢၼ်ပူၼ်ႉဝၢၼ်ႈလွႆၶေႃၵႂႃႇၼၼ်ႉၵူၺ်း ၽၢႆႇသိုၵ်းမၢၼ်ႈၶဝ် တႃႇၶဝ်သေထိုင်လႆႈၼႂ်းဝဵင်းသီႇပေႃႉၼၼ်ႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼႆႉ ၸႂ်ႉလွၵ်းလၢႆးၽႅၼ်ၵၢၼ်သိုၵ်းလၢႆပိူင်သေ ထူဝ်းသိုၵ်းတိုၵ်းၶိုၼ်ႈမႃး လႆႈယူႇၵမ်းၶၵ်ႉၶၵ်ႉယဝ်ႉ လၢတ်ႈၼႄၼင်ႇၼႆ။ ဝၢႆးသေသိုၵ်းမၢၼ်ႈၶဝ် ၵုမ်းၵမ်လႆႈၶိုၼ်းဝဵင်းၵျွၵ်ႉမႄးယဝ်ႉ တပ်ႉသိုၵ်းမၢၼ်ႈၶဝ်ၼႆႉ တိုၵ်ႉသိုပ်ႇၸတ်းသိုၵ်းထူဝ်းၶိုၼ်ႈ တိုၵ်းသိမ်းဝဵင်းသီႇပေႃႉဝႆႉထႅင်ႈသေ ဢွင်ႈတီႈပဵၼ်ပၢင်တိုၵ်း ဢၼ်ပဵၼ်ယူႇယၢမ်းလဵဝ်ၼႆႉတႄႉ ယၢၼ်ၵႆၵၼ် တင်းဝဵင်းသီႇပေႃႉ ဢၼ်သိုၵ်းတဢၢင်း TNLA ၵုမ်းၵမ်ဝႆႉၼၼ်ႉ မွၵ်ႈ 9 လၵ်းပၢႆၵူၺ်းၼႆယဝ်ႉ။ တွၼ်ႈၵၢင်မိူဝ်ႈၼႆႉ ၵူၼ်းပိုၼ်ႉတီႈၶဝ် ၵမ်ႈၽွင်ႈ တိုၵ်ႉသိုပ်ႇယူႇသဝ်း မီးၼႂ်းဝဵင်းသေတႃႉ ထိုင်ယၢမ်းဝၢႆးဝၼ်းမႃးၼႆႉတႄႉ ပိူၼ်ႈဢွၼ်ၵၼ်ပၢႆႈၵႂႃႇၸူး ၶူဝ်သီႇပေႃႉ ၼႂ်းပိုၼ်ႉ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼၼ်ႉ ၽွင်ႈယဝ်ႉၼႆ ၵူၼ်းမိူင်းသီႇပေႃႉၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ယၢမ်းၵၢင်ၼႂ်ၼၼ်ႉ ၵူၼ်းၵႂႃႇမႃး တိုၵ်ႉမီးယူႇ၊ ၽိူဝ်ႇဝႃႈ ထိုင်ယၢမ်းဝၢႆးဝၼ်းမႃးၼႆႉ ဢမ်ႇမီးၵူၼ်းသင်ယဝ်ႉ၊ ပိူၼ်ႈဢွၼ်ၵၼ် ပၢႆႈၵႂႃႇတၢင်းၶူဝ်သီႇပေႃႉပုၼ်ႉယဝ်ႉ ဝႃႈၼႆ။ လႅင်ႈၶၢဝ်ႇသိုၵ်းမၢၼ်ႈ ၼိူဝ်တႄႇလီႇၵရႅမ်ႇၼၼ်ႉ တႅမ်ႈတၢင်ႇဝႆႉဝႃႈ မိူဝ်ႈဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇ သိုၵ်းမၢၼ်ႈလႆႈပဵၼ်ပၢင်တိုၵ်းၵၼ် TNLA ႁိမ်းဝၢၼ်ႈႁွင်ႈႁႅင်ႈ ၽၢႆႇႁွင်ႇၵျွၵ်ႉမႄးၼၼ်ႉသေ ၽၢႆႇ TNLA တၢႆၼိုင်ႈၵေႃႉလႄႈ သိမ်းလႆႈၵွင်ႈထႆႇ 81 ၼိုင်ႈလဝ်း ဝႃႈၼႆ။ ဝဵင်းသီႇပေႃႉၼႆႉ လႆႈထုၵ်ႇသိုၵ်းတဢၢင်း ဢွၼ်ႁူဝ်ၸုမ်းလုၵ်ႉၽိုၼ်ႉ ဢၼ်ၶဝ်ပၵ်းပွင်ၵၢၼ်သိုၵ်းလႄႈ ၵမ်ႉထႅမ်ပၼ်ၶိူင်ႈၵွင်ႈၵၢင်ႇ မိူၼ်ၼင်ႇ သိုၵ်းထၼု TBLA၊ TBLF၊ သိုၵ်းမွၼ်း MLA၊ MDY-PDF လႄႈ ၸုမ်း PDF ထႅင်ႈလၢႆလၢႆၸုမ်းၼၼ်ႉ တိုၵ်းသိမ်းဢဝ်လႆႈဝႆႉ မိူဝ်ႈၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်သေ ယၢမ်းလဵဝ်ၼႆႉ သင်ဝႃႈ ၶွင်ႇသီႇသိုၵ်းမၢၼ်ႈၶဝ် သိုပ်ႇတိုၵ်းသိမ်းၵုမ်းၵမ်လႆႈၶိုၼ်း ဝဵင်းသီႇပေႃႉထႅင်ႈ ပေႃးၼႆၸိုင် သိုၵ်းမၢၼ်ႈၼႆႉ တေၸၢင်ႈၵုမ်းၵမ်လႆႈၶိုၼ်း သဵၼ်ႈတၢင်းသီႇပေႃႉ ဝဵင်းလိူဝ်ႇၼၼ်ႉထႅင်ႈ ၼႆယဝ်ႉ။ ထႅင်ႈၽၢႆႇၼိုင်ႈၵေႃႈ ၶွင်ႇသီႇသိုၵ်းမၢၼ်ႈၼႆႉ ၸႂ်ႉတိုဝ်းႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်း ဢၼ်တပ်ႉသိုၵ်းတဢၢင်း TNLA ၵုမ်းၵမ်ဝႆႉ ဢမ်ႇထၢတ်ႇဢမ်ႇဝၢႆးသေ ၼႂ်းၶၢဝ်းတၢင်း 1 ဝူင်ႈၵူၺ်း ႁဵတ်းႁႂ်ႈၵူၼ်းမိူင်း လႆႈလူႉတၢႆၵႂႃႇ ဢမ်ႇယွမ်းမွၵ်ႈ 60 ၵေႃႉပၢႆပၢႆယဝ်ႉ ဝႃႈၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်းထႅင်ႈ ၼႂ်းၶၢဝ်ႇငၢဝ်း ၼႂ်းၶၢဝ်းတၢင်း 2 ဝၼ်းၵူၺ်း PNO ၵုမ်းၵမ်လႆႈၶိုၼ်း ဝၢၼ်ႈဢၼ်မီးၼႂ်းဢိူင်ႇလူင်ပႅၼ်ႈၶိုၼ်း ၵမ်ႈၽွင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ သိုၵ်းမၢၼ်ႈႁူမ်ႈၸုမ်းပျီႇတူႉၸိတ်ႉပဢူဝ်း ၶဝ်လေႃႇတိုၵ်း ႁုပ်ႈသိမ်းဢဝ်ၶိုၼ်း ဝၢၼ်ႈၸႃႉလူင်ၸၢၼ်ႈ ဝၢၼ်ႈၸႃႉလူင်ႁွင်ႇ ဢိူင်ႇလူင်ပႅၼ်ႈ ၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်း ဢၼ်တပ်ႉလုၵ်ႉၽိုၼ်ႉၶဝ် ပၵ်းသဝ်းဝႆႉၼၼ်ႉ လႆႈၶိုၼ်းယဝ်ႉၼႆ PNO လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ PNO ၶဝ်ပိုၼ်ၽၢဝ်ႇဝႃႈ ဝၢၼ်ႈၸႃႉလူင်ႁွင်ႇ ဢိူင်ႇလူင်ပႅၼ်ႈ ၸႄႈဝဵင်းပၢင်လွင်း ဢၼ်လႆႈထုၵ်ႇၸုမ်းလုၵ်ႉၽိုၼ်ႉၶဝ် မႃးယိုတ်းသိမ်းဢဝ်သေ ၶဝ်ပၵ်းတပ်ႉယူႇသဝ်းဝႆႉ ၸွမ်းၼႂ်းဝၢၼ်ႈၸိူဝ်းၼၼ်ႉ မႃးႁိုင် 4 ပီပၢႆပၢႆယဝ်ႉသေ ထိုင်မႃးၼႂ်းဝၼ်းထီႉ 9 လိူၼ်ထီႉ 10 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉ ယူႇတီႈၶွင်ႇသီႇသိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉပဢူဝ်း PNO လႆႈႁူမ်ႈၵၼ်သေ ၶဝ်လေႃႇတိုၵ်း လႆႈၽဵဝ်ႈၸုမ်းလုၵ်ႉၽိုၼ်ႉၶဝ်ပႅတ်ႈတင်းမူတ်းသေ သိမ်းလႆႈပိုၼ်ႉတီႈၸိူဝ်းၼၼ်ႉၶိုၼ်းမူတ်းယဝ်ႉ လၢတ်ႈၼႄၼင်ႇၼႆ။ ယၢမ်းလဵဝ် လႅင်ႈၶၢဝ်ႇ PNO သိုပ်ႇလၢတ်ႈထႅင်ႈဝႃႈ ၽွင်းမိူဝ်ႈၸုမ်းလုၵ်ႉၽိုၼ်ႉၶဝ် ၶိုၼ်းထွႆႁူၼ်ဢွၵ်ႇၶိုၼ်းၼၼ်ႉ ၶဝ်ဢဝ်ၾႆးၸုတ်ႇၽဝ်ပႅတ်ႈႁိူၼ်းၵူၼ်းမိူင်း ၼႂ်းဝၢၼ်ႈၸႃႉလူင်ႁွင်ႇ ၵမ်ႈၽွင်ႈ ဝႃႈၼႆဝႆႉ။ ဝၢၼ်ႈၸိူဝ်းလႆႈထုၵ်ႇၸုမ်းလုၵ်ႉၽိုၼ်ႉၶဝ် ဢဝ်ၾႆးၸုတ်ႇၽဝ်ပႅတ်ႈၼႆႉ ပဵၼ်ဝၢၼ်ႈသွင်းပျွင်း ၸႄႈဝဵင်းယွင်ႁူၺ်ႈ၊ ဝၢၼ်ႈလွႆၽြႃး ၸႄႈဝဵင်းသီႇသႅင်ႇ လႄႈ ဝၢၼ်ႈၼမ်ႉႁူး၊ ဝၢၼ်ႈပၢင်လႅၼ်ႇ ၸႄႈဝဵင်းႁူဝ်ပူင်း ၸိူဝ်းၼႆႉ ၼႆယဝ်ႉ။ ယဝ်ႉၵေႃႈ မၢၵ်ႇဢၼ်ၸုမ်းလုၵ်ႉၽိုၼ်ႉၶဝ် ၽင်ဝႆႉၸွမ်းၼႂ်းဝၢၼ်ႈၸႃႉလူင်ႁွင်ႇၼၼ်ႉ သင်ဝႃႈၵႂႃႇလၢင်ႉၽဵဝ်ႈပႅတ်ႈယဝ်ႉၼႆၸိုင် ၵူၼ်းမိူင်းၼႂ်းပိုၼ်ႉတီႈ ၸၢင်ႈပွၵ်ႈမိူဝ်းယူႇၶိုၼ်း ႁိူၼ်းယေးၽႂ်မၼ်းလႆႈ ၼႆယဝ်ႉ။ ၵဵဝ်ႇလူၺ်ႈဢၼ်ႁိူၼ်းယေးၵူၼ်းမိူင်းၼႂ်းပိုၼ်ႉတီႈ ဢၼ်ထုၵ်ႇၺႃးၸုတ်ႇၽဝ်ပႅတ်ႈၼႆႉ ၽၢႆႇၸုမ်းလုၵ်ႉၽိုၼ်ႉၶဝ်လႄႈ သိုၵ်းမၢၼ်ႈႁူမ်ႈ PNO ၶဝ် သွင်ၸုမ်းၼႆႉ ၶႅင်ႇၼႄတၢင်းပိူဝ်ႉ သႂ်ႇႁူဝ်ၵၼ်ၵႂႃႇမႃးဝႆႉယူႇသေ ပဵၼ်ႁိုဝ်ၵေႃႈ ၸွမ်းၼင်ႇထုင်းၵႂၢမ်းမီးဝႆႉဝႃႈ ၵွႆးတေႃး ၵၼ်ယႃႇယႃႇ သမ်ႉမၼ်းၼႃႇႁူဝ်တႄးၼႃးၼႆၼၼ်ႉၵူၺ်းသေ ဢၼ်လူႉဢၼ်သုမ်းမၼ်းတႄႉ ပဵၼ်ၵူၼ်းမိူင်းၵူၺ်းယဝ်ႉဝႃႈၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈၶၢဝ်ႇငၢဝ်း သိုၵ်းၵူဝ်းၵၢင်ႉႁႃသိုဝ်ႉလွၵ်းလိၼ်တီႈၵူၼ်းမိူင်းသႅၼ်ဝီဝႃႈၼႆၶႃႈဢေႃႈ။ ဢေႃႈၶႃႈ သိုၵ်းၵူဝ်းၵၢင်ႉလႄႇလမ်းႁႃသိုဝ်ႉလွၵ်းလိၼ်တီႈၵူၼ်းဝၢၼ်ႈပၢင်ၽၢတ်ႇ ဢိူင်ႇမိူင်းလီ ၸိုင်ႈတႆးပွတ်းႁွင်ႇဝႆႉဝႃႈၼႆ။ တႄႇၼႂ်းႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉမႃး သိုၵ်းၵူဝ်းၵၢင်ႉလၢတ်ႈတီႈၵူၼ်းဝၢၼ်ႈပၢင်ၽၢတ်ႇ ဝႃႈတေႁဵတ်းႁူင်းၸၢၵ်ႈၸႅတ်ႈထွင်ႁႄႈၼႆသေ လႄႇလမ်းႁႃသိုဝ်ႉလွၵ်းလိၼ်တီႈၵူၼ်းဝၢၼ်ႈပၢင်ၽၢတ်ႇ 1 ဢေႇၶိူဝ်ႇ သိုၵ်းၵူဝ်းၵၢင်ႉ ယွၼ်းသိုဝ်ႉ 150 သႅၼ်ပျႃးဝႃႈၼႆၶႃႈဢေႃႈ။ ၼၢင်းယိင်းပိုၼ်ႉတီႈလၢတ်ႈပူႇတႆႇႁွၵ်ႈဝႃႈ တႃႇႁဵတ်းႁူင်းၸၢၵ်ႈၸႅတ်ႈထွင်ႁႄႈၼႆႉသေ သိုၵ်းၵူဝ်းၵၢင်ႉၶဝ်လႄႈ ၶဝ်လႄႇလမ်းႁႃတဵၵ်းသိုဝ်ႉတီႈလိၼ်ၵူၼ်းဝၢၼ်ႈ မၢင်ၸိူဝ်းၵေႃႈၶၢႆပၼ် မၢင်ၸိူဝ်းၵေႃႈဢမ်ႇၶႂ်ႈၶၢႆ။ ပေႃးဢမ်ႇၶၢႆသမ်ႉ လွၵ်ႇငိုတ်ႈၵူၼ်းဝၢၼ်ႈ 1 ဢေႇၶိူဝ်ႇၼႆႉ ၶဝ်ပၼ် 150 သႅၼ်ၼႆဝႃႈၼႆ။ ၼႂ်းႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉၵူၺ်း သိုၵ်းၵူဝ်းၵၢင်ႉတဵၵ်းသိုဝ်ႉတီႈလိၼ်ဢၼ်မီးၼိူဝ်သဵၼ်ႈတၢင်းလူင် တၢင်းၶဝ်ႈဝၢၼ်ႈပၢင်ၽၢတ်ႇ တႃႇ 16 ဢေႇၶိူဝ်ႇ 1 ဢေႇၶိူဝ်ႇ သိုၵ်းၵူဝ်းၵၢင်ႉယွၼ်းသိုဝ်ႉ 60 သႅၼ်ပျႃး။ ယွၼ်ႉၸဝ်ႈသူၼ်ဢမ်ႇၶၢႆပၼ်လႄႈ လွၵ်ႇငိုတ်ႈပႃးၸဝ်ႈသူၼ် ႁဵတ်းႁႂ်ႈၸဝ်ႈသူၼ်မႆႈၸႂ်လွင်ႈႁူမ်ႇလူမ်ႈ။ ၼၢင်းယိင်းပၢႆႈၽေးသိုၵ်းဢၼ်ႁူႉၸွမ်းလွင်ႈၼႆႉ လၢတ်ႈပူႇတႆႇႁွၵ်ႈဝႃႈ မိူဝ်ႈတႄႇမႃးသိုဝ်ႉတႄႉ တဵၵ်းသိုဝ်ႉၵေႃႈၸႂ်ႈ တဵၵ်းလွၵ်ႇငိုတ်ႈပႃး ႁွင်ႉၵႂႃႇဢုပ်ႇတီႈလုမ်းၶဝ်တိၵ်းတိၵ်း။ ၸဝ်ႈသူၼ်ဢမ်ႇၽွမ်ႉၶၢႆတီႈလိၼ်လႄႈ တႃႇလဵဝ်ဢမ်ႇသိုဝ်ႉယဝ်ႉၼႆ တေၵႂႃႇႁႃသိုဝ်ႉဢၼ်ၵႆဝဵင်း တၢင်းႁိမ်းတိၼ်လွႆၸိူဝ်းၼၼ်ႉဢဝ်ၼႆဢေႃႈ။ ၶဝ်လၢတ်ႈၵႂႃႇဝႃႈ ဢမ်ႇၶၢႆတီႈလိၼ်ၵေႃႈ တေလႆႈပၼ်လုၵ်ႈၸၢႆးတႃႇႁဵတ်းၵၢၼ်သိုၵ်းၼႆဝႃႈၼႆ။ သင်ဝႃႈတေႁဵတ်းႁူင်းၸၢၵ်ႈၼႆၸိုင် တေၸၢင်ႈတုမ်ႉတိူဝ်ႉ သိင်ႇဝႅတ်ႉလွမ်ႉလႄႈ ပၢႆးယူႇလီတႃႇၵူၼ်းဝၢၼ်ႈၼႆ မၼ်းၼၢင်းသိုပ်ႇလၢတ်ႈထႅင်ႈၼင်ႇၼႆ။ မိူၼ်ၼင်ႇၼႆ မိူဝ်ႈပူၼ်ႉမႃး 3-4 ဝၼ်းလိူၼ်ၼၼ်ႉၵေႃႈ တၢင်းဝၢၼ်ႈၼွင်ၵႃး ႁူဝ်ၼႃး ၶမ်းတိူၼ်း ၸိူဝ်းၼႆႉၵေႃႈ သိုၵ်းၵူဝ်းၵၢင်ႉတဵၵ်းသိုဝ်ႉသူၼ်ႁႆႈ လွၵ်းၼႃးတီႈၵူၼ်းမိူင်းလူၺ်ႈ ၵႃႈၶၼ်ထုၵ်ႇထုၵ်ႇၼင်ႇၵဝ်ႇၼႆယဝ်ႉ။ ယၢမ်းလဵဝ် ၼႂ်းၸႄႈဝဵင်းသႅၼ်ဝီၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA၊ ၸုမ်းသိုၵ်းလွႆ TNLA၊ ၸုမ်းသိုၵ်းၶၢင် KIA ႁူမ်ႈၵၼ်ၵုမ်းၵမ်ဝႆႉသေတႃႉ ၵၢၼ်ၽွင်းငမ်းတႄႉ လႆႈဢဝ်ပိူင်ၸုမ်းသိုၵ်းၵူဝ်းၵၢင်ႉသေ ပၼ်ၵၢၼ်ဝႆႉယူႇဝႃႈၼႆ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။